ၵွမ်ႈတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇ ယၢၼ်လွတ်ႈတၢင်းသႃႇၽေးၶီႇ။ လႄႈတႄႉ ၽႂ်ၵေႃႈပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႆႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးၸုၼ်ႇလပ်ႉလႃႇၽႆးၵႂၢင်ႈ တၢင်းမၢၵ်ႈမီးပဵၼ်ၸေးၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃႈၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်လႄႈ ၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇႁုင်မုၼ်ၵုင်ႇ တဵၼ်းတီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေၸႃႇတဵၼ်း တီႈၵႆႉထွင်ႇတႆး ၸင်ႇလႆႈမီးၸူႉၵိုၼ်း လပ်းငိုၼ်း လိူင်ၽႂ်ၵေႃႈ ၵႂၢမ်းမႃးဝၢၼ်။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၵျႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸလေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်းယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸၢင်ႈ လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းလႄႈၶမ်း။ ပေႃးဝႃႈတႃႇယဝ်ႉသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃႇၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်း ၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ် ၵႂၢမ်းဝၢၼ်ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်သႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈ ၵူႈဝၼ်းၼႃႇ။ တေႃႇၸိုင် ႁႂ်ႈပဵၼ်သထေး ပဵၼ်သီႇၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်းႁုင်ႇ ၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈယႃႈ ၵျူၵ်ႈၸွႆႈမုၼ် ၸွႆႈၸုၼ်ႇလႅမ်တဵၼ်း တႆႈၽႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႈၸတႃႇ လီၵႂႃႇမိူဝ်းၼႃႈဝၼ်းတႃႇ လီၵႂႃႇမိူဝ်းၼႃႈဝၼ်းတႃႇၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူၼ်တၢင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူႉပေႃးလႅဝ်လႅင်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢႃႇပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸႃႇလႄႇပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ၽွၼ်းၼႃႈပုၼ်ႈမုၼ်ႁဵၵ်ႈၽုင် ပူႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႂ်ႇ ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ထိုင်ယၢမ်းၸင်ႇလၢတ်ႈ လွင်ႈၵၢတ်ႇဢမ်ႇမီး၊ ထိုင်ၶိင်ႇၸင်ႇၶပ်ႉ မႅၼ်ႈၸပ်းဢမ်ႇပိူင်ႈ၊ ထိုင်တူဝ်ၸင်ႇႁူႉ မၢၵ်ႇမူႉၵေႇႁိပ်ႈ၊ ထိုင်ပွႆးၸင်ႇၵႃႈ ပႂ်ႉထႃႈၵူၼ်းၵိုၼ်း၊ ထိုင်တီႈၸင်ႇဝၢင်း မိူဝ်ႈၵၢင်တၢင်းယႃႇပွႆႇ၊ ထိုင်ၶိင်ႇၸင်ႇၵႂႆႇႁဵတ်း ပႃတွတ်ႇမဵတ်ႉၸင်ႇတိုတ်ႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဝႄႈၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ ၵဵဝ်ႇလူၺ်ႈလွင်ႈသႃႇသၼႃႇ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ ပီႈၼွင်ႉတႆး ဢမ်ႇလႆႈဝိၼ်ႇၵွင်လင်ပႅတ်ႈ ၸိူဝ်ႉၶိူဝ်းတႆး ဢမ်ႇလႆႈဝိၼ်ႇၵွင်လင်ပႅတ်ႈ ပူႇႁဝ်းၼၢႆးႁဝ်း ၶွင်လီၶွင်မျၢတ်ႈ တီႈၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်း ၼင်ႇႁိုဝ်တေပဵၼ်လွင်ႈသိူဝ်းလူၼ်ႉမူၼ်ႈၵျေႃႇ ၼင်ႇႁိုဝ်တေလႆႈၵျေႃႇ ၼႂ်းၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ လႆႈဢဝ်ၽိင်ႈထုင်းတၢင်းႁၢင်ႈလီ လႄႈ ၵၢၼ်သႃႇသၼႃႇ ဢဝ်မတ်ႉၵိုၵ်းၵဵဝ်ႇလူၺ်ႈၵၼ်ဝႆႉ ၼႂ်းၼိုင်ႈလိူၼ်ၵေႃႈ တေလႆႈမီးဝၼ်းလီဝၼ်းမျၢတ်ႈ ဝၼ်းထုၼ်းၼိုင်ႈလိူၼ်ၵေႃႈ တေလႆႈမီးဝၼ်းပႅတ်ႈ တၢင်းလီတၢင်းမျၢတ်ႈ လႆႈတႄႇၸႃႉႁဵတ်းႁႅင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းလီဝၼ်းမျၢတ်ႈဝၼ်းထုၼ်း တေပဵၼ်ပုၼ်ႈၽွၼ်းလီ တေႃႇတၢင်းပဵၼ်ယူႇပၢၼ်ပဵၼ်ၵူၼ်း ဢမ်ႇဝႃႈလေႃးၵီႇယ လေႃးၵုတ်ႉတရ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ ၵျိူၵ်ႈလိူၵ်ႈယွႆႈတူၺ်းဢဝ် လိူၼ်မႂ်ႇလိူၼ်လွင်ႈ မီးၸေႇၸုင်ႇၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ဢႃႇၸရိယ ၶႃႈတင်းၵႃႈလဝ်ႈဝႃႈ မူပ်ႉၵူမ်ႈၵွမ်ႈမႃးႁေႃႈ။ ယွၼ်းဝႆႈသူး ၽြႃးတြႃး ႁူမ်ႈပႃး ပေႃႈလေႃးမႄႈမီး ၵုင်ႇမုၼ်ၵိုၼ်း ၶႃႈမုၼ်ၵိုၼ်း။ ၵေႃႈလႆႈၽိသေ ၵႃႇယ ဝၸီႇ မၼေႃးၵမ်ႇ သၢမ်သမ်ႇ တုသလိူၵ်ႈ ၶိူင်ႈမိူၵ်ႈၽေ တၢမ်ႇၶီမႆႈဝၼ်းၼႃႈၶိုၼ်း။ ပဵၼ်ၼႃႈဝႃႈ ႁဝ်းၶႃႈယွၼ်းဝႆႈပူႇၸေႃႇ ဢိင်ပိုင်ႈၵိူဝ်ႇလီ ဢိင်ပိုင်ႈၵိူဝ်ႇလီၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းဢိူင်ႇ ပိူင်သၢမ်ဝႆႉၵူႈပႃး ႁဝ်းၶႃႈယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းပီၼႆႉ။ ၵိုၵ်းႁူမ်ႈပႃးၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း ၶႃႈႁေႃၶမ်း။ ႁႂ်ႈလႆႈယူႇတႂ်ႈ ႁူမ်ႈငဝ်းပႃႇရမီႇ တွၼ်းၸဝ်ႈမုင်ႈဢငမ်း ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ် ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ ပေႃႈၶႃႈ။ ဢေႃႈ ၶႃႈ ထၢမ်ပေႃႈဝႃႈ ပေႃးဝၼ်း 11 ၶမ်ႈၼႆႉ ၸင်ႇၸႂ်ႈဝၼ်းလီၶႃႈ၊ ၶႃႈတေၵႂႃႇဢဝ်ၸၢၵ်ႈမႃးၼႆဢေႃႈ။ ၸၢၵ်ႈသင်ဢႃႈ။ ၸၢၵ်ႈယဵပ်ႉၶူဝ်း။ ဢႃႈ လူဝ်ႇ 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 ပဵၼ်ၵူၼ်းယဵပ်ႉၶူဝ်းၼႆႁႃႉၼေႃႈ။ ဢေႃႈ လႆႈလီၼႃႇၶႃႈ 11 ၶမ်ႈၼေႃႈ တၼင်းၼူၺ်ႇ 11 ၶမ်ႈ။ ၵူၼ်းလုၵ်ႈဝၼ်းသင်ၶႃႈလႃႇ။ ၶႃႈတႄႉ ပဵၼ်လုၵ်ႈဝၼ်းတၢင်းလႃႇဢေႃႈ။ ဢေႃႈ တၼင်းလႃႇ ဝၼ်းၸၼ် လႆႈလီၶႃႈၼေႃႈ။ ၸၢတ်ႈတီႈမိူင်းလႂ်ၶႃႈလႃႇၼႆႉ။ တၢင်းသႅၼ်ဝီဢေႃႈ။ ဢေႃႈ ပီႈၼွင်ႉသႅၼ်ဝီ သႅၼ်ဝီႁွင်ႇလႄႈ သႅၼ်ဝီလၢႆလၢႆၵူၺ်း။ သႅၼ်ဝီႁွင်ႇၶႃႈ။ ဢေႃႈ တၢင်းတီႈၼမ်ႉၶွၼ်းၼႆဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ မိူဝ်ႈလဵဝ်ယူႇတၢင်းလႂ်လႃႇ။ ယူႇတၢင်းမႄႈလိမ်းၼႆဢေႃႈ။ ဢေႃႈ မႄႈလိမ်း။ ယူႇတၢင်းၵၢပ်ႈပၢၵ်ႇၶွႆႇမႄႈလိမ်းၼႆဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၵႂႃႇပူႇၸေႃႇတႅၼ်းတီႈလႂ်လႃႇ မႄႈလိမ်းမိူဝ်ႈလဵဝ်။ ဢေႃႈ ၵူႈပွၵ်ႈလႆႈပူႇၸေႃႇတီႈ ယၢင်ႇဝတ်ႉၽြႃးသိင်ဢေႃႈ တီႈပေႃႈၸရေးၶႃႈဢေႃႈ။ ဢေႃႈ တီႈဝတ်ႉၽြႃးသိင်ၼေႃႈ။ ဢေႃႈ ဢဝ်ၶဝ်ႈႁိူၼ်းမႃးၵေႃႈ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈလုၵ်ႈ။ ဢေႃႈၶႃႈ ဢေႃႈ။ ဢေႃႈ ယိၼ်းလီ ဢေႃႈၶႃႈ လႆႈၶႃႈဢေႃႈ။ ဢွၼ်တၢင်းၵၢင်ဝၼ်းတဵင်ႈၼႃႈ။ ၶိင်းလူင်ၶႃႈ လႆႈဝၼ်းဢၢင်ႇၵႃႇဢေႃႈ။ ပဵၼ်ဝၼ်းဢၢင်ႇၵႃႇ။ ဢေႃႈ။ ၶိင်းလူင်ဝၼ်းဢၢင်ႇၵႃႇ ၵႆႉဢဝ်ၸႂ်မၼ်း ပေႃးဢဝ်ၸႂ်မၼ်းၼႆလႆႈ ပေႃးသၢၼ်ၶတ်းမၼ်းဢမ်ႇလႆႈၼႃႈ။ ပေႃးဢဝ်ၸႂ်မၼ်းၼႆ ပၼ်မူတ်းဢႃႈၼႃႈ။ မီးၵႃႈႁိုဝ်ပၼ် မီးၶႅပ်းၸွႆႉပၼ်ၶႅပ်းၸွႆႉ မီးၶႅပ်းႁဵင်ပၼ်ၶႅပ်းႁဵင်ၼႃႈ။ ဢေႃႈ။ ၸွင်ႇၸႂ်ႈႁိုဝ်။ ဢေႃႈ ၸႂ်ႈဢေႃႈ။ ၼၼ်ႉၼႃႇ ပေႃးသၢၼ်ၶတ်းမၼ်းၼႆ ဢမ်ႇပၼ်ၼႃႈ။ ပဵၼ်မၢတ်ႈပဵၼ်မူးၵေႃႈ ဢမ်ႇပၼ်ၼႃႈ။ ဢေႃႈ။ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ် ႁၵ်ႉၵၼ်ပႅင်းၵၼ် ယူႇတေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်းၼႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ သုင်ၶႃႈ။ ၶႃႈ ၶႃႈ။ သုင်ၶႃႈ။ မႂ်ႇသုင်ၶႃႈ ပေႃႈၸရေးၶႃႈ။ ဢေႃႈ ဝႃႈႁိုဝ်ၶႃႈဢေႃႈ။ လႆႈထၢမ်ဝႃႈ ဢေႃႈ။ လိူၼ်ၼႆႉ လဵင်ႉၸဝ်ႈတီႈဝတ်ႉလႂ်လီၶႃႈၼၼ်ႉ။ ၵူၼ်းဝၼ်းသင်ၶႃႈလႃႇ မႄႈလဵင်ႉ။ ၼႃႈလိူၼ်မူၼ်းၼႆႉ ၵူၼ်းဝၼ်းသင်ၼႆဝႃႈမႄႈ။ ဝၼ်းသုၵ်းဝၼ်းသဝ်ၶႃႈ။ လႆႈ လႆႈ လႆႈ။ လဵင်ႉဝၼ်းတၼင်းၼူၺ်ႇၼႃႈ။ ဝၼ်းတိတ်ႉတီႈ 6 ၼႆႉ ၵိုတ်းဝၼ်းၼၼ်ႉဝၼ်းလဵဝ်ၵူၺ်းဢႃႈ။ ဢွၼ်တၢင်းတီႈတေၶဝ်ႈဝႃႇၼႆႉၼေႃႈ။ ဢေႃႈ ဝၼ်းတိတ်ႉတီႈ 6 ၼႆႉၶႃႈၼေႃႈ။ ဝၼ်းတိတ်ႉတီႈ 6 ၶႃႈၼေႃႈ။ ယူႇတၢင်းလႂ်ၵၼ်လႃႇ မႄႈလဵင်ႉ မိူဝ်ႈလဵဝ်ၼႆႉ။ ယူႇမိူင်းၽၢင်ၼႆႉၶႃႈဢေႃႈ။ ယူႇမိူင်းၽၢင် ဝၢၼ်ႈသင်ၼႃႇ။ ဝၢၼ်ႈၼွင်ၽႃၼၢင်းၶႃႈ။ ပီႈၼွင်ႉဝၢၼ်ႈၼွင်ၽႃၼၢင်း ၸႃႇတိမိူင်းလႂ်လႃႇၼႆႉ။ လၢင်းၶိူဝ်းဢေႃႈ။ လၢင်းၶိူဝ်း ဝၢၼ်ႈသင်။ လၢင်းၶိူဝ်း ဝၢၼ်ႈမႂ်ႇၶႃႈ။ ဝၢၼ်ႈမႂ်ႇ လၢင်းၶိူဝ်းၼေႃႈ။ ဢေႃႈၶႃႈ။ ပူႇၸေႃႇတဵၼ်းတီႈလႂ်လႃႇ။ ပူႇၸေႃႇတဵၼ်းတီႈမႄႈၼၢင်းသၢမ်ၽိဝ်ဢေႃႈ။ ဢေႃႈ တီႈၼမ်ႉမေႃႇသၢဝ်ဝႃးၼေႃႈ။ ဢေႃႈ။ ဢေႃႈၶႃႈ ယူႇလီၵိၼ်ဝၢၼ် ဢေႃႈၶႃႈ မၢၵ်ႈမီးတူဝ်တွၼ်း။ ၶႃႈ ယိၼ်းၸူမ်းၼမ်ၼမ်ၶႃႈ ပေႃႈၸရေး။ မႂ်ႇသုင် ယိၼ်းလီၶႃႈ။ ၶႃႈ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ရူပ်ႉၵူၼ်ႇပီႈၸရေးၸဝ်ႈ။ ဢေႃႈ ဢၼ်တေလူၸဝ်ႈတီႈဝၢၼ်ႈ ဝၼ်းတိတ်ႉၼႆႉ ဢေႃႈ။ မၼ်းတေၸႂ်ႉၵႆလၢႆ ပေႃးမၼ်းၸႂ်ႉဝၼ်းၽီၵိၼ်ၵႆ မၼ်းတေလူၵႆလၢႆ။ ပဵၼ်ႁင် ပဵၼ်ႁင် လႆႈ လႆႈ လႆႈၶႃႈဢေႃႈ။ လႆႈယူႇၶႃႈၼေႃႈ။ ဢေႃႈ လႆႈၶႃႈ လႆႈၶႃႈ။ ဝၼ်းတီႈ 6 ဝၼ်းတၼင်းၼူၺ်ႇ ဝၼ်းတိတ်ႉၼေႃႈ။ ၸဝ်ႈ။ ဢေႃႈၶႃႈ ယူႇလီၵိၼ်ဝၢၼ်ၵၼ်ယူႇၼေႃႈ။ ဢေႃႈ ၼႆႉ ပီႈၸရေး ဢၼ်ႁဝ်းဝႃႈ ဢေႃႈ။ မိူၼ်ဢၼ်ႁဝ်းတေလူတၢၼ်းၼႆႉ မၼ်းပဵၼ်ႁဝ်းတေလူပၼ် ပီႈၸရေး တၢင်းႁၵ်ႉၵူၼ်းလဵဝ် မၼ်းဢမ်ႇၸႂ်ႈႁဝ်းတေပွင်တၢင်းလူယၢင်ႇၼၼ်ႉယၢင်ႇၼႆႉ ပီႈၸရေး မၼ်း မၢင်ပွၵ်ႈမၼ်းရူပ်ႉၵူၼ်ႇ ပီႈၸရေး မၼ်းၵဵင်ႇၸႂ်။ ပဵၼ်ႁင် ၵႃႈပဵၼ်ႁင်။ ပႆႇမီးၼမ်ႉၸႂ်ၼႆႉ တေမီးၼမ်ႉၸႂ်လူပၼ် ပီႈၸရေး ႁဝ်းလႆႈမီးလူ 1 ပီ 1 ပွၵ်ႈ ၵေႃႈယင်းလႆႈယူႇ ၸွမ်းပေႃႈၸွမ်းမႄႈၵေႃႈ တႄႉၼႃႇပေႃႈ။ ႁဝ်းတေလူပၼ် ပီႈၸရေး တၢင်းႁၵ်ႉမၼ်းၸႂ် ႁဝ်းတေပွင်ၵၼ်လူ ဢၼ်ၼၼ်ႉဢၼ်ၼႆႉ ဢၼ်ၼႆႉ မၼ်းပဵၼ်ႁဝ်းမီးၼမ်ႉၸႂ်လူပၼ် ပီႈၸရေး တေႁဵတ်းႁိုဝ်လူပၼ် ႁဝ်းဝႃႈၼႆ။ ပေႃးႁဝ်းတေသႂ်ႇသၢႆယွတ်ႈၼႆႉ ပႆပၼ်တီႈသၢမ်ပူ တီႈႁိူၼ်းမူလိင်ႇၼၼ်ႉၼႃႇ ႁဵတ်းၸိူင်ႉႁိုဝ် ႁဵတ်းၼႆ။ ဢဝ်ၼေႃႈၼႃႇ ပေႃးတေႁဵတ်းပွႆးၵထိင်ႇ တေထူဝ်းမိူဝ်းလၢတ်ႈၼႃႇ၊ ပေႃးတေႁဵတ်းပွႆးၵထိင်ႇ တေထူဝ်းမိူဝ်းလၢတ်ႈၼေႃႈ။ ၵဵပ်းႁွမ်သိမ်းဝႆႉၼႃႇ ၸေႇတၼႃႇမၼ်း ၽိူၵ်ႇၸိုၼ်ႈၶၢဝ်သႂ်ယဝ်ႉ လႆႈၵုသူဝ်ႇ ၸဵမ်မိူဝ်ႈမီးၸေႇတၼႃႇယဝ်ႉၼေႃႈ။ ၸဝ်ႈ။ ဢေႃႈၶႃႈ ၼင်ႇႁိုဝ်တေယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ် လုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်းၼေႃႈ၊ ၵိၼ်သဵင်ႈ လူသဵင်ႈၼႃႇ။ ၼႃႇ ဝႃႈလူပၼ်ၸိူင်ႉၼႆ ပီႈၸရေးၼႃႇ ႁဝ်းၵေႃႈၾၢင်ႉဝိထယု ၾၢင်ႉၸိူင်ႉၼႆ ပီႈၸရေး ဢူၺ်းၽွၼ်းပၼ်ႁဝ်းလႆႈ ပေႃးၸမ်တေၶဝ်ႈဝႃႇၼႆႉ ပေႃးဝၼ်းၶဝ်ႈဝႃႇၼႆႉ ယင်းၼႆၵေႃႈ ႁဝ်းၵေႃႈတေပႆသူင်ႇပၼ် တီႈႁိူၼ်းမူလိင်ႇၼၼ်ႉၼႃႇ ၶဝ်တေယွၼ်းလူ 200။ 100 ၼႃႇ လူႇပၼ် ပီႈၸရေး 200 ၼႃႇ ပီႈၸရေးၼႃႇ။ ဢေႃႈၶႃႈ ဢေႃႈၶႃႈ။ ဢၼ်ၼႆႉမၼ်းပဵၼ်ၼမ်ႉၸႂ်ၶႃႈ ၼမ်ႉၸႂ်ၶႃႈ ၶႃႈဢမ်ႇလႆႈမီးလူႇပေႃႈမႄႈၼႆႉၶႃႈ။ လႆႈ လႆႈ။ ပေႃးၶဝ်ၵဵင်ႇၸႂ်ဢႃႇၼႃႇ ပီႈၸရေး ႁဵတ်းၼႆ။ တဵမ်ၸႂ် တဵမ်ၸႂ် ၸွႆႈထႅမ်ပီႈၼွင်ႉတႆး ႁႂ်ႈၶိုၼ်ႈယႂ်ႇတူဝ်းတွၼ်းၼေႃႈ။ ၸဝ်ႈ။ ဢေႃႈၶႃႈ။ မႂ်ႇသုင် မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇပွင်ၸႅင်ႈလႅင်း လႅၵ်ႈလၢႆႈပိၼ်ႇလၢႆႈ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းၽေႃႈၵႂၢမ်းမႄႈ တီႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸႃႉႁဝ်းၶႃႈ ပီႈၼွင်ႉတႆး လႆႈၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေး ၽူဝ်မေးလႆႈပၢႆႈ ၽေးၶဵၼ်ဢၼ်ႇတရႄႇၵၼ်မႃးသေတႃႉၼႆၵေႃႈ ႁဝ်းၶႃႈဢမ်ႇၽၢတ်ႇဝၢင်းလွင်ႈၽိင်ႈထုင်းတၢင်းႁၢင်ႈလီ ၽႃႇသႃႇသႃႇသၼႃႇ တႃႇပဵၼ်တီႈပိုင်ႈဢိင်ဢႃးၵူဝ်း ပဵၼ်တီႈၵူဝ်ယမ် ပဵၼ်တီႈၼပ်ႉယမ် ပဵၼ်တီႈၵူဝ်းၵၢႆႇ ဝိၼ်ႇဝၢႆႇတူၵ်းယူႇၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ် ၼႃႈၵၢၼ်လႂ်သေတႃႉၼႆၵေႃႈ သၽႃႇဝလႂ်သေတႃႉၼႆၵေႃႈ ပဵၼ်ပုၼ်ႈၽွၼ်းလီၽွၼ်းၵျႃႉၶႃႈ။ ၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ႁဝ်းၶႃႈ ၸွမ်းၵၼ်ဢေႃႈၼေႃႈ။ ၸေးၸုင်ႇ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈ ၵုမ်းၵွမ်းၼွမ်းဝႆႈဢေႃႈ။ မႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉၶႃႈ။ ၼင်ႇႁိုဝ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ တၢင်းဝူၼ်ႉ တၢင်းႁဵတ်း တၢင်းလၢတ်ႈ ပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်းတႆး ၸေးၸုင်ႇဝႆႉ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၼင်ႇႁိုဝ် ပီႈၼွင်ႉတႆး ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်းၸႃႉ ဢမ်ႇပႆႇလႆႈယၢမ်ႈလႆႈထွမ်ႇယိၼ်း ဢမ်ႇပႆႇယၢမ်ႈလူတူၺ်းၼႆၵေႃႈ ၼင်ႇႁိုဝ်တေပဵၼ်ပုၼ်ႈၼိုင်ႈ တေပဵၼ်သႅင်ၾႆး လွင်ႈပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ ထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး တေလႆႈမီးသဵၼ်ႈတၢင်းပႆ ၼႂ်းၵႄႈၵၢင်ၵမ်ႇၽႃႇလေႃးၵ တၢင်းလီတၢင်းၵျႃႉ တေမျႃႉတေထွၵ်ႈ မျွၵ်ႈပၼ်ႁႂ်ႈပီႈၼွင်ႉတႆး ယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇပၢၼ်ပဵၼ်ၵူၼ်း ၶႃႈဢေႃႈၼေႃႈ။ ၸႃႇၵၸႅၵ်ႇမႅင်ႇ ၽႄသျႄးပၼ်ၼမ်ၼမ် ၼဵၵ်းတိတ်းတၢမ်းဝႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ မၼ်းၵေႃႈမီးၽူင်းၵၼ်ၵေႃႉႁူၺ်ႇႁူၺ်ႇၼေႃႈ။ ၼင်ႇႁိုဝ်ပီႈၼွင်ႉတႆး တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ ပျႃးၼႄပၼ်ၵၼ်ၶႃႈ။ ပီႈၼွင်ႉႁဝ်းၶႃႈ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်း ၵႂၢမ်းလူင်ၵႂၢမ်းလွင်ႈ ၶူင်းလင်ႇၵႃႇၵပျႃႇ ၵႂၢမ်းတႆးပၢၼ်ၵဝ်ႇ ပဵၼ်ပိတ်ႉၸေးပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ မွင်ၵေႃႉၵေႃႈ လႆႈၵူဝ်းၵႂၢႆႇမႃး ၼပ်ႉယမ်မႃး ႁူပ်ႉထူပ်းၺႃးၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မိူဝ်ႈလဵဝ်ၵေႃႈ ထိုင်ပေႃးလႆႈပဵၼ် ၶိင်းသထေး ၼၢႆးသထေး ၽူဝ်မေး တၢင်းမူၼ်ႈပျေႃႇ ၵျေႃႇလူၺ်ႈၵၼ် ၼႂ်းပၢၼ်ၵူၼ်းသိူဝ်းလူၼ်း ၵဵဝ်ႇလူၺ်ႈလွင်ႈဢုၵ်ႉၸႃႇပိၵ်ႉၸေး ငိုၼ်းၶမ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ ဝိၼ်ႇဝၢႆႇၵႂႃႇ တင်းလႃႈဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူတေႃႇၼႆလႄႈ ၶႂ်ႈလူႇၵေႃႈလႆႈလူႇ ၶႂ်ႈတၢၼ်းၵေႃႈလႆႈတၢၼ်း ဢၢင်ႈဢၢၼ်းယိူင်းမၢႆၵႂႃႇ ဝၼ်းတႃႇမိူဝ်းၼႃႈ ၼင်ႇႁိုဝ်တေမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၵေႃႈၸူမ်းၸွမ်း ဢၼုမေႃးတၼႃႇ သႃႇထုၶႃႈ။ မွင်ၵေႃႉၵေႃႈ ၶႂ်ႈတွပ်ႇတႅၼ်းၵုင်ႇမုၼ် ဢၼ်ၼၼ်ႉဢေႃႈ ဢၼ်ၼႆႉဢေႃႈ ထႅင်ႈတင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ၶွပ်ႈၶုၼ်မုၼ်တၢင်ႇ ၵျေးၸူးယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတိုၵ်ႉႁႃႁဵတ်းႁၢင်ႈသၢင်ႈပွင် ပၢတ်ႈၼၼ်ႉလႆႈၼမ်ဢေႃႈ ဝႄႈမႃးၼိုင်ႈပၢတ်ႈ ပေႃးၸတေထႅင်ႈပၢတ်ႈၵေႃႈ လႆႈထႅင်ႈႁဝ်းၶႃႈ။ မၼ်းမီးလၢႆမဵဝ်း ၵၢမ်ႇၸတႃႇဝႃႇသၼႃႇၶွင်ၵူၼ်း မွင်ၵေႃႉၵႂႃႇၵႂႃႇၵိုတ်းၵိုတ်း ႁဵတ်းႁဵတ်းၵိုတ်းၵိုတ်း မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉ တင်းၽူဝ်တင်းမေး ႁဵတ်းၸေႇၸေႇမေးမေး ၵူဝ်းၵႂၢႆႇတႆႈ ငဝ်ႈလိူၼ်ၵၢင် လိူၼ်ပၢႆလိူၼ် လိူၼ်သၢမ်ပၢတ်ႈ လိူၼ်ႁႃႈပၢတ်ႈ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ တႃႇတီႈတေလႆႈၵူဝ်းၵႂၢႆႇတႆႈ ႁဵတ်းႁႂ်ႈပိူၼ်ႈလႆႈ ၸေႇၸေႇမေးမေး တင်းၽူဝ်တင်းမေး ၶိုၼ်ႈယႂ်ႇယဝ်ႉ ၶိုၼ်ႈယႂ်ႇထႅင်ႈ ႁူမ်ႈႁိူတ်ႇႁၢင်ႈဢမ်ႇႁႅင်ႈ ပိူၼ်ႈလႆႈထၢပ်ႈထႅင်ႈ ၵၢမ်ႇၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇသေလႄႈ မၢၵ်ႈမီးတူဝ်းတွၼ်း ၶိုၼ်ႈယႂ်ႇယဝ်ႉ ဢမ်ႇၶိုၼ်ႈမႃးယုပ်ႈယွၼ်း ဢမ်ႇလႆႈၶိုၼ်ႈမႃးတူၵ်းတၢင်းယၢပ်ႇၵိၼ်း ပၢၼ်ပဵၼ်ၵူၼ်းၼၼ်ႉၶႃႈယဝ်ႉ။ မွင်ၵေႃႉၵေႃႈ တိုၵ်ႉလႆႈမႃးထွမ်ႇယိၼ်း မွင်ၵေႃႉတိုၵ်ႉလႆႈမႃးလူတူၺ်း ၵေႃႈယႃႇပေၵိုင်ႉၵၢင်ႉၸႂ်လဵၵ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်တီႈႁဝ်းတေႁူပ်ႉထူပ်းၺႃး သြႃႇသမႃး တီႈလီသၢႆ မႁႃႇမႅတ်ႉတႃႇ တႃႇတီႈတေႁူႉၸၵ်းပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ပရိယတ်ႉတိသႃႇသၼႃႇ မေႃလိူၵ်ႈယူၺ်းတူၺ်းဢဝ် ဢဝ်မႃးပဵၼ်ပတိပတ်ႉတိသႃႇသၼႃႇ ဢဝ်မႃးၵျၢင်ႉ ဢဝ်မႃးၵမ် ဢဝ်မႃးၼပ်ႉယမ်ယဝ်ႉ မၼ်းတေပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်း ပၢတ်ႈဢွၼ်တၢင်းၵေႃႈ တေလႆႈပေႉဝူတ်ႉပေႉၵၢမ်ႇႁဝ်းၼေႃႈ။ မိူၼ်ၼင်ႇတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ်လပ်းၼႆႉ ႁႂ်ႈလႆႈတႆႈပႅတ်ႈ လိူၼ်မႂ်ႇမႃးတႆႈဢဝ် လိူၼ်မူၼ်းမႃးတႆႈထွင်ႇပိူင်းပၼ်ၵၢမ်ႇၸတႃႇ ဝႃႇသၼႃႇႁဝ်း ၼင်ႇႁိုဝ်တေႁိုင်ပိုင်ႈသႂ်ၵႂႃႇၼႃႈ ၼၼ်ႉၶႃႈယဝ်ႉ။ ၸေႇၸုင်ႇၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ပေႃးၸိူင်ႉၼင်ႇၼၼ် ၶတ်းၸႂ်ၶႃႈ ယႃႇပေၸႂ်လဵၵ်ႉၶေႃးၶူမ်ၶႃႈ။ ၵၢၼ်ႁဵတ်းၵုသူဝ်ႇၽွၼ်းလီ ဢမ်ႇၸႂ်ႈလႄႈဝႃႈ တေဢဵၼ်းဢၢၼ်းတီႈတေၶိုၼ်ႈ မိူၼ်ၼင်ႇမၢၵ်ႇမေႃႇထႃႇ တေၶိုၼ်ႈထိုင်ၽႃႉ ၶျႃႉထိုင်ပုၵ်ႉၵမ်းလဵဝ် ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ပၼ်ႁႅင်းၸႂ်ၶႃႈၼေႃႈ ၶတ်းၸႂ်ငိူင်ႉဝႄႈ ၸမ်တေၶဝ်ႈဝႃႇပႃး ၶတ်းၸႂ်ဝႃႈ ၼပ်ႉယမ်ဢဝ်ဝႃႈ တေၶဝ်ႈဝႃႇၼႂ်းပီသႃႇသၼႃႇ 2568 ဝႃႇၼႆႉ ၶႃႈႁဝ်းၸၢႆးၼႆႉ ပေႃႈထဝ်ႈၼၼ်ႉ မႄႈထဝ်ႈၼႆႉ တေၶတ်းၸႂ်ငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ တႄႇဢဝ်ၼႆႉၵႂႃႇၼႃႈ လႆႈတႄႇႁႅၵ်ႈယဝ်ႉ ပဵၼ်ဝၼ်းဢွၼ်တၢင်းသုတ်း ဝၼ်းၶဝ်ႈဝႃႇယဝ်ႉ တႄႇဢဝ်ၼႆႉၵႂႃႇၼႃႈ တေႃႇၸူဝ်ႈတေႃႇပၢၼ် ႁႂ်ႈႁဝ်းၶႃႈလႆႈငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ ၵႃႇယၵမ်ႇမပႅတ်ႈ ဝၸီႇၵမ်ႇမပႅတ်ႈ မၼေႃးၵမ်ႇမပႅတ်ႈ ဢၼ်တေမႃးတေသၢၼ်ၶတ်း တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်း တေၶတ်းၸႂ်ငိူင်ႉဝႄႈသေလႄႈ ၶတ်းၸႂ်ၽုၺ်ႇၵၢၵ်ႇသေႃး ပိုတ်ႇၽၵ်းတူတၢင်းၵုသူဝ်ႇၽွၼ်းလီ လႆႈသၢင်ႈပႃႇရမီႇ တႃႇၼ သီႇလ ၽႃႇဝၼႃႇ ၼႂ်းၵမ်ႇၽႃႇ တေလီတေၵျႃႉ တႃႇၸၢတ်ႈၼႆႉၸၢတ်ႈၼႃႈ ၶတ်းၸႂ်ၶႃႈ ပၼ်ႁႅင်းၸႂ်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ဢမ်ႇလႆႈဢွၼ်ပီႈၼွင်ႉတႆး တဝ်ၵူမ်ႈတဝ်ဢူင် ပိတ်ႉၽုၼ်ႇမုၵ်ႉ လူင်းႁူၺ်ႈလူင်းလွႆ ၶႂ်ႈႁႂ်ႈပီႈၼွင်ႉတႆး လႆႈမီးၽွင်းယၢမ်း ၵီႈလိတ်ႈၵႄႈၶႆ မူၼ်ႉမႄး တၢင်းၽူဝ်တၢင်းမေး မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇပၢၼ်ပဵၼ်ၵူၼ်း လႆႈၶိုင်ပွင် ငိုၼ်းႁဵင်ငိုၼ်းသွင်း ငိုၼ်းသႅၼ်ငိုၼ်းလၢၼ်ႉၵၼ်ၵႂႃႇၼႃႈ လႆႈႁဵတ်းပႂ်ႉထႃႈ တႃႇၸၢတ်ႈၼႆႉၸၢတ်ႈၼႃႈ ဢမ်ႇဝႃႈ တႃႇၼ သီႇလ ၽႃႇဝၼႃႇ ၵျႃႉလီၼႃႇပၢၼ်ၵူၼ်း ၽူႈလႂ်ၸဝ်ႈလႂ်ပႃးလႂ် လႆႈၵျၢမ်ႇမႃႇၶတ်းၸႂ် ႁဵတ်းႁၢင်ႈသၢင်ႈပွင်ၼေႃႈ။ ၽူႈလႂ်ႁဵတ်း ၽူႈၼၼ်ႉၵေႃႈလႆႈ၊ ၵေႃႉလႂ်ႁဵတ်း ၵေႃႉၼၼ်ႉၵေႃႈလႆႈ၊ ၽူႈလႂ်ၸဝ်ႈလႂ် ၵေႃႉလႂ်ၶႆႈ ၵေႃႉၼၼ်ႉၵေႃႈ တၵ်းတေလႆႈၸဵဝ်းၺႃး၊ ၵျိူဝ်းၸႃးလွင်ႈလႂ်ၵေႃႈ တေလႆႈလွင်ႈၼၼ်ႉ။ ဝူၼ်ႉဢမ်ႇလီႁင်းပိူၼ်ႈ ႁဵတ်းဢမ်ႇလီႁင်းပိူၼ်ႈ လၢတ်ႈဢမ်ႇလီႁင်းပိူၼ်ႈ ၵေႃႈတၵ်းတေလႆႈၺႃးၼင်ႇၼၼ်။ လႆႈတႄႇတီႈတၢင်းဝူၼ်ႉႁဵတ်းလီ တၢင်းဝူၼ်ႉလီ တၢင်းႁဵတ်းလီ တၢင်းလၢတ်ႈလီ တၢင်းလီၸႃႉၸိူဝ်းၼႆႉၵေႃႈ ဢမ်ႇၵၢတ်ႇဢမ်ႇၵျႃႉ တႃႇပၢၼ်ႁဝ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီ။ မွင်ၵေႃႉလႆႈၸႂ်ႉၸၢမ်ႇ တၢင်းပေႃႈတၢင်းမႄႈ တၢင်းၽူဝ်တၢင်းမေး ပၢႆဢမ်ႇပေႃး လုၵ်ႈလၢင်းၼၢင်းမေးၵေႃႈ လႆႈၸႂ်ႉၸၢမ်ႇထႅင်ႈ ၵွပ်ႈပိူဝ်ႈတၢင်းတႄႇတၢင်းၵူၵ်းတၢင်းပဵၼ် ယူႇၼႂ်းၵႄႈၵၢင်တီႈပဵၼ်ၵုသူဝ်ႇ တၢင်းဝူၼ်ႉၵေႃႈလီ တၢင်းႁဵတ်းၵေႃႈလီ တၢင်းလၢတ်ႈၵေႃႈလီ တၢင်းၶီၼၼ်ႉၵေႃႈ တၵ်းတေယၢၼ် တၢင်းၽၢၼ်ၼၼ်ႉၵေႃႈ တၵ်းတေၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈ တၵ်းတေၶွႆႈတေၸွႆႈႁႂ်ႈ ပၢၼ်ပဵၼ်ၵူၼ်း ဝတ်ႉတသင်ႇသရႃႇ ပၼ်ၵႂႃႇပၼ်မႃး မီးၵိူတ်ႇမီးၵႄႇ မီးၸဵပ်းမီးတၢႆ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် တီႈ 5 ၼႂ်းလိူၼ်ႁူၺ်ႈတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုင်ၺႃး ပဵၼ်လိူၼ် 8 မႂ်ႇ ၶိုၼ်ႈ 10 ၶမ်ႈ မိူဝ်ႈၼႆႉယဝ်ႉၶႃႈ။ ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃး ၵူႈမိူဝ်ႈၵူႈဝၼ်း ၵူႈၶၢဝ်းယၢမ်းယဝ်ႉ တႃႇတီႈတေၶဝ်ႈဝႃႇ ၼႂ်းပီသႃႇသၼႃႇ 2568 ဝႃႇၼႆႉၶႃႈ။ လိူၼ် 8 ၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်းၵႃးၶႃႈ။ ၵူၺ်းၼႃႇ မိူဝ်ႈၼႆႉ ဝၼ်းၸၼေႇ ဝၼ်းသဝ် မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီႁဵတ်းပွႆးသိုပ်ႇၸတႃး တေႃႇဢႃႇယုဢသၢၵ်ႈ ပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ်ၶႂၼ်ၵေႃႈဢမ်ႇပႆမႃး။ မိူဝ်ႈၼႆႉသမ်ႉ ႁူပ်ႉထူပ်းၺႃးပဵၼ်ဝၼ်းၽီၵိၼ်ၵူၼ်း ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်ႉၶၢႆႉမႃးယူႇဝၢၼ်ႈလဵဝ် ႁိူၼ်းလဵဝ် ဝၢင်းလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မၼ်းတေမႃးယႃႉတဝ်ႈၵဝ်းတေႃႇၵၼ်ၼေႃႈ။ မွင်ၵေႃႉဢဝ်မႃးႁဵတ်းၵၢၼ် ပႂ်ႉထႃႈၵိၼ်ငိုၼ်းလိူၼ်မဵဝ်းလဵဝ် ၵၢၼ်ဢမ်ႇႁဵတ်း ၽႂ်လႂ်တေၶႂ်ႈလႆႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ လွင်ႈၵူၼ်းငိူင်ႉဝႄႈၶႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ် ၵႅပ်းတိၼ်ၵေႃႈ ပႆႇလီၶႃႈ။ ၵႅပ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝႄႈ တၼ်းတၼ်းယႃႉယႃႉ တႃႇႁဵတ်းႁႅၵ်ႈလႆႈ။ မိူဝ်ႈၼႆႉပဵၼ်ဝၼ်းႁွင်းပိုၼ်ႉ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်လႆႈလီဢေႃႈ။ ပၢႆဢမ်ႇပေႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ ၶႅမ်ႉလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ။ ၶိင်ႇၼႃႇလီႇၵွင်မွင်းယၢမ်း မႅတ်ႈၶိတ်ႉတူၵ်းသႂ်ႇၼင်ႇပၢတ်ႈ 16 ၸုပၽိၸၶၢတ်ႈယၢမ်း ယၢမ်းၶေႉၶဵင်ႇယဝ်ႉ တေလႆႈပေႉယၢၼ်ႇသူႇ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇဢဝ်ၶူဝ်းၵုၼ်ႇတူင်ႉၼိုင် ၶၢႆႉၶပ်ႉၶူဝ်းၵုၼ်ႇလႆႈလီဢေႃႈ။ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉလႆႈယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်း လိူၼ် 8 မႂ်ႇၼႆႉၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ ၵိုတ်းသွင်လုၵ်ႈဝၼ်းၵႃႈၼၼ်ႉၵူၺ်း။ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 6 ဝၼ်းမိူဝ်ႈၽုၵ်ႈၶႃႈ။ လိူၼ် 8 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီဢေႃႈ။ ယဝ်ႉၵေႃႈ ပွၵ်ႈတႃႇႁူး ဝၼ်းပုတ်ႉတီႈ 9 လိူၼ် 8 မႂ်ႇ ၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႈၶႃႈ။ ၵွပ်ႈပိူဝ်ႈဝႃႈ လိူၼ် 8 ပီၼႆႉ တေၶဝ်ႈဝႃႇ ပထမဝႃႇ လိူၼ် 8 ႁူၺ်ႇလဵဝ် တေၵႂႃႇႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်းတီႈ 10 တေပဵၼ်လိူၼ် 8 မႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်းတဵမ်ႁူၺ်ႇ ၸိူဝ်ႉၸႃႉပဵၼ် တၵႃႇမ တၵႃႇယိင်း တၵႃႇၸၢႆး ပုတ်ႉထပရိသၢတ်ႈ တေပႃးၵၼ် ၵႂႃႇၵၢၼ်ၵႂႃႇၵျွင်း သၢင်ႈၵုသူဝ်ႇၽွၼ်းလီၵၼ်ၶႃႈ။ ၵျႃႇသပတေး ဝၼ်းၽတ်းတီႈ 10 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၸိူဝ်ႉၸႃႉယူႇၼႂ်းလေႃးၵုတ်ႉတရႃႉၶႃႈၼေႃႈ ပိူၼ်ႈတေ ပဝႃႇရၼႃႇ ဢထိတ်ႉထၢၼ်ႇ ၶဝ်ႈဝႃႇၵေႃႈ လိူၼ် 8 လွင်ႈ 1 ၶမ်ႈ သွၵ်ႉၵျႃႇ ဝၼ်းသုၵ်းတီႈ 11 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၶၢဝ်ႇငၢဝ်းႁႅင်း ၵူႈသမ်ႇၵူႈလွင်ႈ ၽၢၵ်ႇတွၼ်ႈထိုင် ပီႈၼွင်ႉတႆးႁဝ်းၶႃႈၼႃႈ လိူၵ်ႈယူၺ်းတူၺ်းဢဝ်ၶႃႈၼေႃႈ။ ၸိူဝ်ႉၸႃႉပိူၼ်ႈဢဵၼ်းဢၢၼ်း တီႈတေယႃႉၵၢၼ်သႃႇသၼႃႇၵေႃႈ မီးတင်းၼမ်။ ၸိူဝ်ႉၸႃႉယူႇၼႂ်းသႃႇသၼႃႇယဝ်ႉ ၶိုၼ်ႈယႂ်ႇတူဝ်ႈတွၼ်းယဝ်ႉ ဝႃႇသူဝ်ႇၼမ်ယဝ်ႉ လိုမ်းတူဝ်လိုမ်းႁၢင်ႈလိုမ်းၽၢင်ၵေႃႈ မီးတင်းၼမ်။ ပီႈၼွင်ႉတႆးႁဝ်းၵေႃႈ လိူၵ်ႈယူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းယႃႇပေဝႃႈ ပႃၼဝ်ႈတူဝ်ၼဝ်ႈတၢင်းသႃႉ ယႃႇပေဝႃႈၼင်ႇၼၼ် ပီႈၼွင်ႉႁဝ်းၶႃႈၼေႃႈ။ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈတိုၵ်ႉယူႇၼႂ်းၵၢၼ်သႃႇသၼႃႇ တီႈလီတီႈမျၢတ်ႈ တီႈထွတ်ႈတီႈမျၢတ်ႈ မီးထႅင်ႈတင်းၼမ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တူၺ်းဢဝ်ၶႃႈ ဝႃႈမိူဝ်ႈၵၢပ်ႈပၢၼ် ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ပေႃးၸိူင်ႉၼင်ႇၼၼ် ၼႂ်းသုၵ်ႈပလိၵ်ႈ ဢွင်ႇပႅတ်ႇပိူင် ၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၸဝ်ႈႁဝ်းဢွင်ႇပေႉ ၵူႈသမ်ႇၵူႈလွင်ႈ ဢမ်ႇဝႃႈလွင်ႈလႂ်ၵေႃႈယဝ်ႉ ပိူၼ်ႈဢဵၼ်းဢၢၼ်း တီႈတေယႃႉၵၢၼ်သႃႇသၼႃႇၵေႃႈယဝ်ႉ ၵူၼ်းမိူၵ်ႈၵူၼ်းလိူင်ႇၵေႃႈယဝ်ႉ ပီႈလႄႈၼွင်ႉ ၼွင်ႉလႄႈပီႈ တေဝတၢတ်ႈယႃႉ တဝ်ႈၵဝ်းတၢၼ်ႇလႂ်ၵေႃႈယဝ်ႉ ၵမ်းလိုၼ်းသုတ်းမႃးၵေႃႈ ၽူႈတီႈဝူၼ်ႉဢမ်ႇလီ ႁဵတ်းဢမ်ႇလီၵေႃႈ တၵ်းတေလႆႈႁူပ်ႉထူပ်းၼင်ႇၼၼ်ၵေႃႉလဵဝ်။ ႁႂ်ႈပီႈၼွင်ႉတႆးႁဝ်းၶႃႈ မေႃလိူၵ်ႈယူၺ်းတူၺ်းဢဝ်ၶႃႈ။ ဢမ်ႇၸႂ်ႈလႄႈဝႃႈ ပႃၼဝ်ႈတူဝ်ၼဝ်ႈတၢင်းသႃႉ ဢမ်ႇၸႂ်ႈ။ ၵူၺ်းၼိုင်ႈႁိူဝ်း ၵူၺ်းၼိုင်ႈၵွပ်ႉ မၼ်းတူႇမၼ်းၼဝ်ႈႁေ ႁူၺ်ႇလဵဝ် ၵွပ်ႉလဵဝ် တေမႃးဝႃႈ မၼ်းၼဝ်ႈတင်းၸိူဝ်ႉတင်းၶိူဝ်း မၼ်းဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ လိူၵ်ႈယူၺ်းတူၺ်းဢဝ်ၶႃႈ ပီႈၼွင်ႉတႆးႁဝ်းတႄႉ ပွင်ႇၸႂ်ယူႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ တႃႇဝုၼ်ႇပုၼ်ႈၽွၼ်း တေလႆႈၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူႈၵႆႇ ၽႆးၸပ်းတဵၼ်းတႆႈ ၼႂ်းဝၼ်းၶဝ်ႈဝႃႇ ၼိုင်ႈပီၼိုင်ႈပွၵ်ႈ ၵျႃႇသပတေး ဝၼ်းၽတ်းတီႈ 10 ၼေႃႈ။ ၵႂႃႇပုၵ်ႉၸေႃႇတီႈၵျွင်း ပေႃးပဵၼ်တီႈၵျွင်းၵေႃႈ မီးတီႈၵျွင်းဝတ်ႉၽြႃးသိင် တီႈလဵဝ်ၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ ၸိူဝ်းၸႃႉတေလူႇသၢင်ႇၵၢၼ်းသၢင်းပႅင်ႇ ၸိူဝ်းၸႃႉတေလူႇၽြႃးပဵၼ်ၸဝ်ႈ တေၽိတ်ႈပၢင်းၽြႃးပဵၼ်ၸဝ်ႈ မႃးၵူဝ်းၵႂႆႇတီႈႁိူၼ်း တီႈဝဵင်းၵုမ်ၵၢမ် ၸေႇၸုင်ႇယဝ်ႉၶႃႈ။ ပီႈၼွင်ႉတၢင်းႁၢင်လူင်ၶႃႈ သၼ်ပူလိူၺ်း ၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း ပုၵ်ႉၸေႃႇတီႈမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇ ၼႃႈၵျွင်းသီသုၽၼ်းၼၼ်ႉၶႃႈဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမႃႇတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းသၼ်ပႃႇတွင်းလႄႈမႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ၶၢဝ်ႇငၢဝ်းလီ ပီႈၼွင်ႉလွႆဢိၼ်းထၼူၼ်းလႄႈၸွမ်တွင်း ၵႂႃႇတီႈဢၼ်ၼႆႉၶႃႈ ၵႂႃႇတီႈမႂ်ႇၶႃႈၼႃႈ တီႈၵဝ်ႇဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇတီႈမႂ်ႇၵေႃႈ ၵႂႃႇတီႈဝၢၼ်ႈၶူင်ႇပဝ်းၼိူဝ်ၶႃႈ ၵႂႃႇတီႈၼႃႈၵျွင်းၶူင်ႇပဝ်းၼိူဝ်ၶႃႈ ၸိုဝ်ႈသႅင်ႇဝႃႈ လၢၼ်ႉသီႇတႃႇၽွၼ်း လၢၼ်ႉမႄႈတိမ်ႇၶႃႈ ယူႇႁိမ်းသုမ်ႉၽၵ်းတူ တီႈၼႃႈၵျွင်းၶူင်ႇပဝ်းၼိူဝ်ၼၼ်ႉၶႃႈ။ ပေႃးႁဝ်းလုၵ်ႉတၢင်းလွႆဢိၼ်းထၼူၼ်းလူင်းမႃး ငွၵ်းၵႂႃႇၽၢႆႇသၢႆႉ ငွၵ်းၵႂႃႇၽၢႆႇၶႂႃၶႃႈ တီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၵႂႃႇတိၵ်းတိၵ်းယဝ်ႉ တေလၼ်ႈတလၢင်းသုမ်ႉၽၵ်းတူသွင်တီႈယဝ်ႉ တေယူႇၽၢႆႇၶႂႃမိုဝ်းႁဝ်း တီႈပိူၼ်ႈၶၢႆၶူဝ်းၵုၼ်ႇ ၸိုဝ်ႈသႅင်ႇပိူၼ်ႈဝႃႈ သီႇတႃႇၽွၼ်း သႅင်ႇမႄႈတိမ်ႇၶႃႈ။ ပေႃးၵႂႃႇထိုင်ၼႃႈၵျွင်းၶူင်ႇပဝ်းယဝ်ႉ ပေႃးဢမ်ႇႁူႉၸၵ်း ပေႃးဢမ်ႇႁၼ်ၼႆၵေႃႈ တွင်ႈထၢမ်ႁိမ်းၼၼ်ႉၶႃႈ။ သႅင်ႇသီႇတႃႇၽွၼ်း ယူႇတီႈလႂ်ၶႃႈ၊ သႅင်ႇမႄႈတိမ်ႇ ယူႇတီႈလႂ်ၶႃႈ၊ တွင်ႈထၢမ်တီႈၼၼ်ႈ ပုၵ်ႉၸေႃႇတီႈၼၼ်ႈၼႃႈ။ တီႈၵဝ်ႇဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ၊ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈ လႃးၼွႆႉ မီးၼႃႈၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ။ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇပုၵ်ႈၸေႃႇလႆႈ တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ပီႈၼွင်ႉႁဝ်းၶႃႈတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼေႃႈ ၸူမ်းၸွမ်းၶႃႈ။ မိူဝ်ႈၽုၵ်ႈၼႆႉ ပိူၼ်ႈတေလဵင်ႉၸဝ်ႈတီႈၸဝ်ႈတၢင်းပႃး ပီႈၼွင်ႉႁဝ်းၶႃႈၼေႃႈ။ တေလဵင်ႉၶွင်လိပ်းၶွင်ၶဵဝ် ၵိုတ်းဝၼ်းလဵဝ်ၵူၺ်းၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 6 လိူၼ် 8 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၼေႃႈ။ မႄႈလိမ်းမႄႈတႅင်ၼႆႉ ၵႂႃႇပုၵ်ႈၸေႃႇလႆႈၸမ်ဢိတ်းၼိုင်ႈၶႃႈ။ ၵႂႃႇတီႈမႄႈတႅင် တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး။ ပေႃးႁဝ်းလုၵ်ႉတၢင်းၵဵင်းမႆႇ လုၵ်ႉတၢင်းမႄႈတႅင်ၵႂႃႇ ၵႂႃႇတၢင်းၵဵင်းလၢဝ်ၼႆႉ သႅင်ႇပိူၼ်ႈတေယူႇၽၢႆႇသၢႆႉမိုဝ်း။ ၵေႃႈ ပေႃးႁဝ်းၺႃးႁူင်းႁဵၼ်းႁူင်းလိၵ်ႈဝၢၼ်ႈမႄႈၼႃႉယဝ်ႉ မၼ်းတေပူၼ်ႉၵျွင်းသီႇတွၼ်းၶျႆးၵႂႃႇထႅင်ႈ။ ပူၼ်ႉၵျွင်းၵႂႃႇဢိတ်းလဵဝ် တေယူႇၽၢႆႇသၢႆႉမိုဝ်းႁဝ်းၼၼ်ႉၼႃႇ ၸရိယႃႇသိင်ႇၵိူဝ်ႇ ဢွၼ်တၢင်းတီႈထဵင်ထိုင်သေႇဝဵၼ်ႇ တီႈမႄႈၼႃႉၼၼ်ႉ ပီႈၼွင်ႉႁဝ်းၶႃႈ ယူႇၽၢႆႇသၢႆႉမိုဝ်းႁဝ်း ၸရိယႃႇသိင်ႇၵိူဝ်ႇ ပီႈၼွင်ႉႁဝ်းၶႃႈ။ မဵတ်ႉတႃႇပေႃႈတင်းမႄႈႁဝ်းၼႆႉ ၵတ်းယဵၼ်လႄႈ ၵႂၢင်ႈယႂ်ႇၼႃႇ။ ဢဝ်သေၵၢင်ႁၢဝ် ၼင်လိၼ်ႁွင်ႈမိူင်း လႄႈၵေးၼမ်ႉၽွင် လွင်ႈသမုတ်ႉတရႃႇ ယႂ်ႇၼႃႇၼႆၵေႃႈ ႁိုဝ်သင်မႃးတႅၵ်ႇမႃးၼိူင်း ၵုင်ႇမုၼ်ပေႃႈတင်းမႄႈႁဝ်း ယႂ်ႇသေပိူၼ်ႈတင်းမိူင်းယဝ်ႉ ႁိုဝ်သမ်ႉမီးဢီႈသင်တႅၵ်ႇၼိူင်း မိူၼ်ၵႂႃႇလႆႈ ၽွင်းမိူဝ်ႈႁဝ်းလဵၵ်ႉၶမ်း မႄႈသွမ်ႇၼမ်ႉၼူမ်း ပွၼ်ႈပၼ်ၶဝ်ႈၸေး ႁွႆႈၸပ်းမႃး ၶိင်ႇမိူဝ်ႈၽွင်းလုၵ်ႈၸပ်းမႆႈၸပ်းၼၢဝ် ဢမ်ႇသႃႇ ၶမ်းမႄႈႁဝ်းႁၵ်ႉႁွမ်ဢုမ်ႈလုမ်းလႃး ၽွင်းမိူဝ်ႈႁဝ်းၶႂ်ႈၼွၼ်းၵေႃႈ ပဵၼ်မႄႈၼွၼ်းၵႂၢမ်းၵႆ လုၵ်ႈလပ်းပႃးယဝ်ႉၼေႃႈ မႄႈႁဝ်းႁၵ်ႉၼိူဝ်လုၵ်ႈလၢင်း ၸိုင်ဢမ်ႇငၢႆႈ ၵူႈဝၼ်းၵူႈဝၼ်း မႄႈမႄႈသၵ်းမႄႈလၢႆ ပၼ်ပုတ်ႈၶူဝ်းမႂ်ႇ ၶိင်ႇမိူဝ်ႈၽွင်းလုၵ်ႈယင်းလဵၵ်ႉယင်းလႅင် ပႆႇယႂ်ႇ ၶမ်းမႄႈႁိုဝ်လႆႈၵိၼ်ၶဝ်ႈၽၵ်းၸေး ယွၼ်ႉၵူဝ်လုၵ်ႈလဵၵ်ႉဢွၼ်ႇပဵၼ်ၽေးၼၼ်ႉၼေႃႈ မႄႈႁဝ်းလႆႈၵိၼ်ၶဝ်ႈၵပ်းၵိူဝ်မၢႆၸမ်ႉ ၵၢင်ၶမ်ႈၽွင်းပိူၼ်ႈၼွၼ်းၵေႃႈ ႁိုဝ်လႆႈၼွၼ်းၼႃႇဢိမ်ႇ ႁဝ်းႁႆႈႁဝ်းၸႃႉ ၶမ်းမႄႈဢမ်ႇတွၼ်းယၢၵ်ႈငႃႈလိမ်ႇ မႄႈလၢတ်ႈဝွၼ်းဢွၼ်ႇသဵင်ဢွၼ်ႇၸူးႁဝ်း ၽွင်းၼၼ်ႉပေႃႈႁႃလဵင်ႉႁဝ်းၵေႃႈ ပေႃးဢမ်ႇပဵၼ်သၢဝ်းယဝ်ႉ ၽႂ်ၵေႃႈပေသမ်ႉလိုမ်းပႅတ်ႈမၼ်း မုၼ်ၵုင်ႇပေႃႈတင်းမႄႈႁဝ်းၵႂႃႇ လုၵ်ႈလၢင်းၵေႃႉလႂ်ၵေႃႈ ပေသမ်ႉၶိုၼ်းပွင်ၶိုၼ်းလႃႈ ႁင်းၵေႃႈပဵၼ်မႄႈၵေးၸူး ဢွၼ်ၵၼ်ႁၵ်ႉသေ သၢႆတႅၼ်းၵုင်ႇမုၼ် ပေႃႈတင်းမႄႈႁဝ်းလူး ႁႂ်ႈပဵၼ်လုၵ်ႈလၢင်းႁၵ်ႉလၵ်းလႅမ်ယဵၼ်ငႄႈ ၶမ်းပေႃႈတင်းမႄႈႁဝ်းလႄႈ ၽွင်းမိူဝ်ႈသွင်ၸဝ်ႈယင်းတိုၵ်ႉမီးယူႇ သင်ၶိင်ႇမိူဝ်ႈၽွင်းပေႃႈတင်းမႄႈ မူတ်းသဵင်ႈလူမ်းၸႂ်ဢမ်ႇယူႇ ၽွင်းၼၼ်ႉႁဝ်းႁူႉတူဝ်ၵေႃႈ ၵူဝ်လႆႈတူၵ်းငႃးလိုၼ်း သိူဝ်းသဝ်းမိူင်းၵႆၵေႃႈ ၵႆႉသူင်ႇပၼ်ငိုၼ်းၼႃႈ ပႆႇယၢင်ႈၸွမ်းၶေႃႈသွၼ်ပေႃႈတင်းမႄႈႁဝ်းၵႂႃႇ သင်ႁၵ်ႉၶမ်းပေႃႈတင်းမႄႈ ၽႂ်ၵေႃႈတေမၵ်းမီးလႄႈ သိူဝ်းသႃႇ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၽြႃးၸဝ်ႈ။ ဢေႃႈ ဝႃႈႁိုဝ်လုၵ်ႈ။ ယင်းမိူဝ်ႈၽုၵ်ႈလႆႈဢွၵ်ႇရွပ်ႈမႂ်ႇ ၸွင်ႇလီၶႃႈ။ ဢဝ်လၢႆလမ်းလႃႇ ဢဝ်လၢႆလမ်းလႃႇ မႄႈလဵင်ႉ။ ဢေႃႈ လမ်းလဵဝ်ဝႆႉၶႃႈ။ ၶႅမ်ႉၼႃႇ လႆႈလီၼႃႇၼေႃႈ။ ၸႃႇတိမိူင်းလႂ်လုၵ်ႈ။ ပဵၼ်ၸႃႇတိမိူင်းသူႈၶႃႈ။ ဢေႃႈ လုၵ်ႈၸဝ်ႈၶႃႈ တေဢွၵ်ႇဝၼ်းၽုၵ်ႈၼႆႉ။ ပီႈၼွင်ႉမိူင်းသူႈ ဢွၵ်ႇလႆႈၶႃႈ ဢွၼ်တၢင်းၵၢင်ဝၼ်းတဵင်ႈၼေႃႈ။ ဢေႃႈ ဢွၼ်တၢင်းၵၢင်ဝၼ်းတဵင်ႈၶႃႈၼေႃႈ။ ဢွၼ်တၢင်းၵၢင်ဝၼ်းတဵင်ႈၶႃႈ။ ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇၼႆႉ။ ပဵၼ်တီႈၼႆႈၶႃႈ တီႈၸဝ်ႈမႄႈ ဝဵင်းၸဝ်ႈမႄႈၼႆႉၶႃႈ။ ဢေႃႈ ပီႈၼွင်ႉလမ်းပုၼ်းၼေႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်း ႁဵတ်းတေႃႇၵေႃႈ မၼ်းမၢၵ်ႈမီးလီပဵၼ်ၼႃႇ လုၵ်ႈၼႃႇ။ ဢေႃႈၶႃႈ။ တီႈၵူၼ်းတေဢဝ်ၼႆႉ ပဵၼ်သၢင်ႇၵေႃႉၼႆၶႃႈ သၢင်ႇၵေႃႉလိင်ႇၼႆၶႃႈ ပဵၼ်လုၵ်ႈၸဝ်ႈၶႃႈ။ ၸိုဝ်ႈသေႃးလိင်ႇၼႆၼႄႇ။ ဢေႃႈၶႃႈ လီၶႃႈၼေႃႈ။ လႆႈ လႆႈ လႆႈၶႃႈ။ မိူဝ်ႈၽုၵ်ႈၼႃႇ မၼ်းထွၵ်ႈ မိူဝ်ႈၽုၵ်ႈၼႆႉၶႃႈၼေႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်း မႂ်ႇသုင်။ မႂ်ႇသုင်ၶႃႈ။ ၶႃႈ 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 ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ မႂ်ႇသုင်လုၵ်ႈ။ ႁႄႇလူဝ်ႇၶႃႈ။ မႂ်ႇသုင်။ ၶႃႈ။ ဢေႃႈ ဝႃႈႁိုဝ်လႃႇလုၵ်ႈ။ ဢေႃႈ ၶႃႈ မႃးပုၵ်ႉၸေႃႇတဵၼ်းတီႈဝတ်ႉၸွမ်တွင်းၼႆႉ မီးတီႈလႂ်ၶႃႈၼၼ်ႉ။ ဢေႃႈ မႃးတီႈဝတ်ႉၶူင်ႇပဝ်းလုၵ်ႈ တီႈၸွမ်တွင်းမီးၼႃႇ။ ဢေႃႈ ဝတ်ႉၶူင်ႇပဝ်း။ ဢေႃႈ ၼႃႈဝတ်ႉၶူင်ႇပဝ်းၼိူဝ်ၶႃႈ တီႈႁဝ်းတေၵႂႃႇတၢင်းလွႆဢိၼ်းထၼူၼ်းၼႃႇ တီႈႁဝ်းတေၵႂႃႇတၢင်းလွႆဢိၼ်းထၼူၼ်းလုၵ်ႈ။ ဢေႃႈ မိူဝ်ႈလဵဝ်ၶႃႈ မႃးတီႈ မီးၼႂ်းၼႃႈဝတ်ႉယဝ်ႉၶႃႈၼႃႇ။ မႃးတီႈဝတ်ႉၶူင်ႇပဝ်းၼိူဝ်ၶႃႈလုၵ်ႈ။ လုၵ်ႈယူႇတီႈလႂ်ၼၼ်ႉၼႃႇ မိူဝ်ႈလဵဝ်ၼႆႉ ၼႃႈၵျွင်းၸွမ်တွင်းၼႄႇ။ ၶႃႈယူႇတီႈၼႃႈဝတ်ႉၶူင်ႇပဝ်းၼႆႉဢေႃႈ။ ၼႃႈဝတ်ႉၶူင်ႇပဝ်း လုၵ်ႈၸွင်ႇႁၼ်သုမ်ႉၽၵ်းတူႁိုဝ် သုမ်ႉၽၵ်းတူဝၢၼ်ႈၼႃႇ။ ဢေႃႈ သုမ်ႉၽၵ်းတူဝၢၼ်ႈၼၼ်ႉၼႃႇ လုၵ်ႈဝၢႆႇၼႃႈၵႂႃႇတၢင်းဢွၵ်ႇ လုၵ်ႈဝၢႆႇၼႃႈၵႂႃႇတၢင်းဢွၵ်ႇ ၵႂႃႇတိၵ်းတိၵ်းယဝ်ႉၼႆၵေႃႈ သႅင်ႇပိူၼ်ႈယူႇၽၢႆႇၶႂႃမိုဝ်းၼၼ်ႉ ႁိမ်းသုမ်ႉၽၵ်းတူ ပူၼ်ႉသုမ်ႉၽၵ်းတူၵႂႃႇဢိတ်းလဵဝ် ယူႇၽၢႆႇၶႂႃမိုဝ်းၼေႃႈ။ ဢေႃႈ ၸိုဝ်ႈလၢၼ်ႉၼႆႉၶႃႈၼၼ်ႉ။ သီႇတႃႇၽွၼ်းၶႃႈ သီႇတႃႇၽွၼ်း လၢၼ်ႉမႄႈတိၼ်ၼႆႉၼေႃႈ။ သီႇတႃႇၽွၼ်း။ သီႇတႃႇၽွၼ်း။ ဢေႃႈ သီႇတႃႇၽွၼ်း။ သီႇတႃႇၽွၼ်း ဝၢၼ်ႈမႄႈ ဢၼ်ၼႆႉ လၢၼ်ႉမႄႈတိၼ်ၼႆႉၼေႃႈ။ ဢေႃႈ လၢၼ်ႉမႄႈတိၼ်။ မႄႈတိၼ်ၶႃႈ ယူႇၽၢႆႇၶႂႃမိုဝ်းၼႃႇ ပေႃးဝၢႆႇၼႃႈၵႂႃႇတၢင်းဢွၵ်ႇၼႃႇ။ ဢေႃႈ ၶႃႈ ၶႃႈ။ ၵေႃႈတေပေႃးၺႃးၵေႃႈ ထူဝ်းႁႃၼႃႇလုၵ်ႈ။ ဢေႃႈ ၶႃႈ ၶႃႈ။ မႂ်ႇသုင် မႂ်ႇသုင်လုၵ်ႈ ယိၼ်းလီ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈၵေႃႈ။ ဝႃႈႁိုဝ်လုၵ်ႈ။ ဝၼ်းထီႉ 6 ၼႆႉ တွင်ႈပႆဝၼ်းလီၶႃႈၵေႃႈ ၶႂ်ႈပႆတဵၼ်းၼေႃႈ။ ဢူဝ်ႈ ၶႅမ်ႉၼႃႇလုၵ်ႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈ ဝၼ်းဢႃးတိတ်ႉၼႃႇ ဝၼ်းထီႉ 6 ၶႃႈၼေႃႈ။ ၶႅမ်ႉၼႃႇ ၶႅမ်ႉၼႃႇလုၵ်ႈၼေႃႈ။ လုၵ်ႈၵႂႃႇပုၵ်ႉၸေႃႇလႂ်မႃးလႃႇ။ လုၵ်ႈၵႂႃႇပုၵ်ႉၸေႃႇတီႈဝဵင်းၵုမ်ၵၢမ်ဢေႃႈ ဢၼ်ပဵၼ် လၵ်းၶွႆး ဢေႃႈ ၽယွင်းၼႆႉ ၵဵဝ်ႇၵပ်းလွင်ႈယၢင်ႇၶႃႈၵေႃႈ။ ၽယွင်း ၽယွင်းၵေႃႈ ပုၵ်ႉၸေႃႇမႃးၸွမ်းဢေႃႈ။ ၽယွင်းၼႆႉ ၵဵဝ်ႇလူၺ်ႈလွင်ႈဝႃႇၸႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ႁဝ်းမီးလွင်ႈတိူင်ႇပၢင်ႇၼေႃႈ။ ၼင်ႇႁိုဝ် လင်ႇၵႃႇ ၵပ်ႉပျႃႇ ၵၢၼ်ၽတ်း ၵၢၼ်ႁေႃး ၵၢၼ်ဢုပ်ႇ ၵၢၼ်လၢတ်ႈ ႁဝ်းတေမီးဢၢႆႁွမ်တၢင်းႁၢင်ႈလီယူႇ ၼႂ်းဝႃႇၸႃႇ ၼမ်ႉၵႂၢမ်းတၢင်းလၢတ်ႈၼေႃႈ။ ဢေႃႈ ဝေႇလႃးႁဝ်းၵႂႃႇလၢတ်ႈတေႃႇပိူၼ်ႈၸိူင်ႉၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉ။ တေဢမ်ႇၽိတ်းၽြႃးတြႃးသင်ႇၶႃႇၼၼ်ႉၶႃႈ တႃႇတီႈတေပဵၼ်ၽွၼ်းလီ တင်းသွင်ပႃႈသွင်ၽၢႆႇၼေႃႈ။ ဢေႃႈ။ ၽယွင်း တေၸႃႉတႃးလႆႈ တေၸႃႉတႃးလႆႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 6 တေပဵၼ်လိူၼ် 8 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၼေႃႈ။ ဢေႃႈၶႃႈ။ ၸႃႇတိမိူင်းလႂ်လႃႇလုၵ်ႈ။ ၸႃႇတိယူႇဝဵင်းလၢႆးၶႃႈဢေႃႈ။ တႄႇမိူဝ်ႈၵဵင်းမႆႇၼႆႉ လႆႈယူႇလွႆသၵဵတ်း။ ဢေႃႈ ဢေႃႈၶႃႈ။ မိူဝ်ႈပဵၼ်မႄႈလဵင်ႉ ပဵၼ်လဵင်ႉၵဵင်းမႆႇဢေႃႈၼေႃႈ မိူဝ်ႈၼေႃႈ။ ဢေႃႈ မိူဝ်ႈၶႃႈ ဝၼ်းၼၼ်ႉ မိူဝ်ႈပႆႇဢဝ်တဵၼ်းပေႃႈမႃးပုၵ်ႉၸေႃႇ တႄႉပႆႇမီးႁၢင်ႈ မိူဝ်ႈလဵဝ်တႄႉ မီးလူတ်ႉမီးၵႃးမီးယၢင်ႇဢေႃႈၶႃႈ။ မိူဝ်ႈလဵဝ်ၼႆႉ တေၸႂ် တေပုၵ်ႉၸေႃႇၵႂႃႇတီႈတီႈဢေႃႈ ပေႃးၶၢဝ်းတၢင်း 3 ပီဢေႃႈၶႃႈ လုၵ်ႈႁဝ်းၶဝ်ပုၵ်ႉၸေႃႇမႃးၼေႃႈ။ လီ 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 လုၵ်ႈၼႃႈ။ ႁႂ်ႈလႆႈၵိၼ်လိူင်ႇလူႇလိူင်ႇၼုင်ႈ လိူင်ႇလိူဝ်ၵိၼ်လိူဝ်ၸႂ်ႉလိူဝ်ၸႂ်ႉ။ လႆႈတီႈလိၼ်ၼႆဢေႃႈ။ လႆႈ လႆႈ လုၵ်ႈ ၶတ်းၸႂ်ၵျိူဝ်းၸႃး။ လုၵ်ႈၵိူတ်ႇဝၼ်းႁင်လႃႇ။ လုၵ်ႈပဵၼ်ၵူၼ်းလုၵ်ႈဝၼ်းပုတ်ႉဢေႃႈ ၽူဝ်ၶႃႈပဵၼ်ၵူၼ်းဝၼ်းသုၵ်းဢေႃႈ။ ဢူဝ်ႈ ၶႅမ်ႉၼႃႇ ၶႅမ်ႉၼႃႇ လုၵ်ႈၼႃႈ။ ႁၵ်ႉၵၼ်ပႅင်းၵၼ် ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ယႃႇပေမေႃးမေးၵၼ်ၼေႃႈ။ ယႃႇပေထၢင်ႇဝႃႈ ပဵၼ်ၶွင်ၵဝ်ၶွင်မႂ်း ႁႂ်ႈမၼ်းပဵၼ်ၶွင်ၼႃႈႁိူၼ်းလဵဝ်ၵၼ်ၼေႃႈ။ ဢေႃႈၶႃႈ ပေႃးဝႃႈပႆၼႆၼႆ လုၵ်ႈႁဝ်းလၢင်းႁဝ်းၵေႃႈ သႂ်ႇၸွမ်းၶႃႈၼေႃႈ။ လႆႈလီလုၵ်ႈ လႆႈလီလုၵ်ႈ။ လုၵ်ႈမီးလၢႆၵေႃႉလႃႇ။ လုၵ်ႈမီးသၢမ်ၵေႃႉ။ လႆႈလီ ႁၵ်ႉၶဝ်ပႅင်းၶဝ် ႁႂ်ႈၶဝ်လႆႈႁဵၼ်းလိၵ်ႈ မီးပိင်ႇၺႃႇသီႇ တၢင်းႁူႉတၢင်းမေႃၼေႃႈ။ ဢေႃႈ တႅမ်ႈလူင်းတီႈဢၼ်ၼၼ်ႉ လုၵ်ႈႁဝ်းၵေႃႈ တႅမ်ႈၸွမ်းႁဝ်းၼၼ်ႉၶႃႈၼေႃႈ ပေႃႈၼေႃႈ။ ၸႂ်ႈယဝ်ႉ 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 တႅမ်ႈတင်းသွင်လႅမ်ႈၼႃႈလုၵ်ႈၼႃႈ။ ဢေႃႈ ဢေႃႈၶႃႈ။ သႂ်ႇႁႃႈၶႃႈ သႂ်ႇၸိုဝ်ႈၶႃႈၼေႃႈ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ယဝ်ႉၵေႃႈ ဝႃႇၸႃႇတႃႇပေႃႈတင်းမႄႈၼၼ်ႉ သူးတွင်းတိူင်ႇ ယဝ်ႉၵေႃႈ ၵၢဝ်ႇဢွၵ်ႇမႃး ႁႂ်ႈမၼ်းပူၼ်ႉသူပ်းႁဝ်းၼႃႈ။ ဢေႃႈၶႃႈ။ ယိၼ်းလီယူႇလီ မၢၵ်ႈမီးၸူမ်းၸွမ်းလုၵ်ႈ။ ဢေႃႈၶႃႈ တေပႆဝၼ်းထီႉ 6 ၼႆႉၶႃႈၼေႃႈ ဝၼ်းၼၼ်ႉၼေႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းတိတိၶႃႈ ၵိုတ်းထႅင်ႈတင်းၼမ် ပီႈၼွင်ႉႁဝ်းၶႃႈ ပႂ်ႉထႃႈထွမ်ႇယိၼ်းၸွမ်းၵၼ်သေလႄႈ ၸႃႇၵႃႉၸႅၵ်ႇမႅင်ႇ ၽႄႈသျႄးပၼ်ၼမ်ၼမ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းၸႆးပၵၢၼ် မိူင်းၽၢင်ၼေႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉမႃး ၵူဝ်းၵႆႇ ၽႆးၸပ်းတဵၼ်းတႆႈ တႃႇတီႈတေလႆႈပုၵ်ႉၸေႃႇတဵၼ်း ႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပွတ်ႇၸေႇတီႇပၢၼ်ၵဝ်ႇ သၢႆမႁႃႇမႅတ်ႉတႃႇယႂ်ႇလူင်ၼေႃႈ ၸႆးပၵၢၼ် မိူင်းၽၢင်။ ၵႂႃႇပုၵ်ႈၸေႃႇလႆႈ တီႈၼမေႃးသႃႇဝႃႇ တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၼႆႉၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈဢေႃႈ။ ပီႈၼွင်ႉတၢင်းမိူင်းပၢဝ်ႉၼေႃႈ ၵႂၢင်ႈယႂ်ႇတၼ်းလႂ် ပုၵ်ႈၸေႃႇၵူဝ်းၵႂၢႆႇလႆႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ၵူဝ်မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပွၵ်ႉ သၼ်ယွမ် သၢမ်ပူး သႅၼ်ႁႆ မႁႃႇထၢတ်ႈၵေႃႈ မႃးတီႈသၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈမႄႈထဝ်ႈသႅင်ၶႃႈ။ ဝဵင်းႁႅင်ၵေႃႈ ပုၵ်ႈၸေႃႇတီႈသႅင်ၼွင်ႉၼၢင်းပေႇ သႅင်ဢဵင်ၽိမ် သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃးတေႃးထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်လႄႈ ၽိတ်ႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းၸၼေႇ ဝၼ်းသဝ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉ တိုၵ်ႉပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ဢမ်ႇဝႃႈၵူၼ်းၵျႃႇ ၵူၼ်းၸၼေႇဝၼ်းသဝ် ႁူပ်ႉထူပ်းၺႃးဝၼ်းၸၼေႇဝၼ်းသဝ်ၵေႃႈယဝ်ႉ ၶိူဝ်းတႆး ပိူၼ်ႈလႄႇၵၼ်ငိူင်ႉဝႄႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်ႇသွင်ႇၸႂ် သီမူၼ်ႈထဝ်ႈမူၼ်ႈၼုမ်ႇ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်ၵိုၼ်းၼမ်လိူင်ႇလႆႈ လႄႇၵၼ်သုင်ႇသွင်ႇၸႂ် သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်ႇသွင်ႇၸႂ် သီလႅင် သီၶွင်ႇ သီၶမ်း သီလိူင် ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ်ၶႃႈ။ ပီၼႆႉ ၽင်ႇသတိလွင်ႈ ၽေးၶိူင်ႈၸၢၵ်ႈ ၵူၼ်းၸၼေႇလႄႈဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလဵဝ်ၵူၺ်းၶႃႈ ၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃးၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ၵူၼ်းဝၼ်းၸၼေႇဝၼ်းသဝ်ၼၼ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႇႁူး ၵၢင်ၶိုၼ်းယႃႇႁူႉ သိုဝ်ႉၺႃးဝၼ်းပွၵ်ႉတႃႇႁူး ဝၼ်းပုတ်ႉဢေႃႈ။ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ယဝ်ႉၵေႃႈ ပၢႆဢမ်ႇပေႃး ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းထုၵ်ႇၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ပေႃးႁဝ်းၶႃႈပဵၼ်ၵူၼ်းလူဝၼ်းၸၼေႇ ဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ။ လၢတ်ႈထႅင်ႈပၢတ်ႈၼိုင်ႈဝႃႈ ၵူဝ်းၵႂၢႆႇၽႆး ၸပ်းတဵၼ်းတႆႈ တႆႈၽႆးၶဝ်ႈဝႃႈ ၵႂႃႇၺႃးၵျႃႇသပတေး ဝၼ်းၽတ်း တီႈ 10 လိူၼ် 8 မႂ်ႇၶိုၼ်ႈ 15 ၶမ်ႈ လိူၼ် 8 မူၼ်း ၵူဝ်းၵႂၢႆႇတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တၢင်းလၢၼ်ႉသွင်ဢေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ သုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ၼႂ်းလိူၼ်ၼႆႉ မိူဝ်ႈလႂ်ဝၼ်းလီ ႁေႃႈၶႃႈ ယၢႆႉႁွင်ႈယၢႆႉႁိူဝ်း။ ၶၢႆႉဝၼ်းတီႈ 6 ၼႆႉလႆႈၶႃႈ၊ ဝၼ်းတီႈ 6 ဝၼ်းတီႈ 9 ၼေႃႈ။ ဢေႃႈ ဝၼ်းတီႈ 6 ၼႆႉၶႃႈၼေႃႈ။ ဝၼ်းတီႈ 6 ဝၼ်းတီႈ 9 ၼႆႉၼေႃႈ။ လုၵ်ႈယူႇတၢင်းလႂ်လႃႇ။ ၼၼ်ႉၶဝ်ယူႇလမ်းပုၼ်းၼေႃႈပေႃႈ။ ဢေႃႈ ယူႇလမ်းပုၼ်း။ သိုဝ်ႉပီမႂ်ႇၶႃႈ ဝႃႈတေၵႂႃႇႁဵတ်းၶႅမ်ႉႁဵတ်းသင်ယူႇပႂ်ႉၼႆၶႃႈ။ မၼ်းပိူၼ်ႈၼင်ႇႁိုဝ်တေဢမ်ႇလႆႈသဵင်ၵႃႈၶၢတ်ႇၼေႃႈ။ ၸႂ်ႈၶႃႈ။ ၸႃႉတီႈမိူင်းလႂ်လႃႇလုၵ်ႈ။ ယူႇၵုၼ်ႁဵင်ဢေႃႈ။ ဢေႃႈ ပီႈၼွင်ႉၵုၼ်ႁဵင်ၼေႃႈ။ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ ၵူႈပွၵ်ႈ။ တီႈပေႃႈၶဝ်ၸိူဝ်းၼႆႉၵေႃႈၼေႃႈ မၼ်းၵေႃႈ တီႈလႂ် တီႈလမ်းပုၼ်းၼႆႉ တီႈလႂ်။ လမ်းပုၼ်းၼႆႉ မႃးဝတ်ႉၽြႃးထၢတ်ႈတွမ်တွင်းၶႃႈ။ ဢေႃႈ တီႈတွမ်တွင်း။ ဝတ်ႉၽြႃးသိၼ် တီႈ သိၼ် ၵဵင်းမႂ်ႇ။ ဢေႃႈ ယဝ်ႉၵေႃႈ မႃးဝတ်ႉၽြႃးထၢတ်ႈၸွမ်တွင်း ဝတ်ႉၼႃႇ တီႈတဵၼ်းၽေႃႇႁဝ်းၼၼ်ႉ။ တီႈမိူဝ်ႈလဵဝ်ၼႆႉ တီႈၸွမ်တွင်းၼႆႉ ၵႂႃႇတီႈမႂ်ႇၼႃႇ တီႈၵဝ်ႇမီးၼႃႇ တီႈၵျွင်းသီႇၸွမ်တွင်းၼၼ်ႉၼႃႇ။ မီးတီႈလႂ်ၶႃႈ။ မိူဝ်ႈလဵဝ်ၼႆႉ ၵႂႃႇတီႈၼႃႈၵျွင်းၶူင်ႇပဝ်ႇၼိူဝ်ၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ ၶႃႈ။ သႅင်ႇသီႇတႃႇၽွၼ်း သီႇတႃႇၽွၼ်းၼႆႉၼႃႇ ပေႃးၵႂႃႇတီႈမႂ်ႇၼေႃႈ တီႈၵဝ်ႇၼၼ်ႉလႄႈ ၵႂႃႇဝႆႉပၼ်ၼႆၼႃႇ တီႈၸွမ်တွင်းၼေႃႈ။ ဢေႃႈၶႃႈ ဢေႃႈၶႃႈ။ ၶႃႈ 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 ယိၼ်းလီၼႃႇ။ တီႈလမ်းပုၼ်းၼႆၶႃႈ လုၵ်ႈၵေႃႈ။ ယင်းၶႃႈၵေႃႈ။ တီႈလမ်းပုၼ်းၼႆၶႃႈ။ တီႈလမ်းပုၼ်းၵေႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇၶႃႈ။ ဝဵင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်းၼၼ်ႉၼေႃႈ။ ဢေႃႈၶႃႈ။ တၢင်းတႂ်ႈၵၢတ်ႇၼွင်လွၵ်ႇၼၼ်ႉၼႃႇ။ ဢေႃႈ တၢင်းၵၢတ်ႇၼွင်လွၵ်ႇၼေႃႈ။ ဢေႃႈၶႃႈ ၼႂ်းဝဵင်းၸဝ်ႈမႄႈၼေႃႈ။ ဢေႃႈ ၸဝ်ႈမႄႈၼမ်ၶႃႈ။ ၶႃႈ ၶႃႈ ယိၼ်းလီၼႃႇလုၵ်ႈ မႂ်ႇသုင်။ ၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈ ဝၼ်းလီၶႃႈ။ ႁူၵ်းႁူၼ်ၵေႃႈၼေႃႈ မိူဝ်ႈၶၢဝ်းၼမ်ႉလႆဢိူင်ႇ ၸဝ်ႈၼႃႈယႃႉထႅင်ႈၼႃႈလိၼ် မိူင်းလၢင်းႁွင်ႇမိူင်းယဝ်ႉမႄႈတဵင်ႈ ၶိုင်ပွင်မီးႁဵတ်းၵေႃႈၼေႃႈ သုမ်ႉသွင်ထဵင် ပဵၼ်တီႈၵိၼ်ၶဝ်ႈၽဝ်ငၢႆး ၵၢင်ၼႂ်ၸဝ်ႈပေႃႈႁေႃႇၵႂၢႆးလူင် တူင်ႈၼႃးႁၢင်ႈပႃထႆး ႁိူၺ်း ႁိူၺ်း ပွင်ႇၵႂႃႇပွင်ႇမႃးၵေႃႈၼေႃႈ ၸႂ်ႉၵႂၢႆးပႆထႆ ၽၢၼ်လိၼ်ပိၼ်ႈပဵၼ်ယွင်ႈ ဝူၼ်ႉၵူၼ်းပၼ်ႇၶႅမ်ႉလႅပ်ႈငၢၼ်း ငွင်ႈႁိုတ်ႉထႃႈၵႂၢႆး ဢၢႆထိုၵ်ႇငၢၼ်း ႁိူၺ်းၼေႃႈ ႁိူၺ်း ႁိူၺ်း ၸိူဝ်းၵႂႃႇသွမ်းၼႃးၵေႃႈၼေႃႈ ႁွင်ႉၵႂၢမ်းၶၢၼ်ၼႄ ၸဝ်ႈၼႃးပီႈၸႂ်ငွၵ်ႈ သွမ်းဢဝ်ၼိဝ်ႉမိုဝ်းထၢၼ်ႈပေႃး ပွၵ်ႈလေႃးၽႃႉၶဝ်ၸဝ်ႈၼႃးၼမ် ၸဝ်ႈၼႃးၵေႃႈၼေႃႈ ႁဵဝ်ႈဢမ်ႇတွၼ်ႈၸႂ်လမ်ၶိုၼ်း ႁွင်ႉၵႂၢမ်းမၢၵ်ႇၶၢၼ်ဝွၵ်ႈ မိုဝ်းသူၸဝ်ႈယႃႇဝႃႈတေပွင်ၶႅၼ်ႇထႅင်ႈတၢင်းသဵမ်လဝ်ႈၵူမ်ႈ ပေႃးလိၼ်ၼႃးႁဝ်းၼႆႉ ပေႃးလိၼ်ၼႃးႁဝ်းၼႆႉၼေႃႈ ၵူၼ်းၼုင်ႈထူမ်ႈ ဢူမ်ၼိဝ်ႉမိုဝ်းၶွင်လႅင်းမႃး ယႃႇယွမ်းမိုဝ်းတဝ်ႈသၢမ်ပျႃး သုတ်းဢွၵ်ႇဢဝ်ၵႃႈမၼ်းပၼ် ပေႃးဢၼ်လိၼ်ၵူမ်ႈ လႆႈႁူမ်ႇတူၺ်းၶဝ်ႈၼႂ်းၼႃး ၵူၼ်းမုၼ်လူၼ်ႉၵေႃႈၼေႃႈ ႁုၼ်ႉၸူးၵၼ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၼေႃႈ ၵႂၢင်ႈယႂ်ႇတၢၼ်ႇလႂ်သေတၢၼ်ႇၼႆၵေႃႈ ပုၵ်ႈၸေႃႇၵူႈၵၢႆႇလႆႈ တီႈလဵၼ်ႈႁၢတ်ႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထၢမ် သဵၼ်ႈတၢင်းလဵပ်ႈတွင်ႉ တီႈလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႈႁၢတ်ႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႈႁၢတ်ႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇသၢမ်ပွၵ်ႉ သၢမ်သွႆးသၢမ် တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ မႃးတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်ႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း မႄႈလိမ်းမႄႈတႅင်ၶႃႈ။ မိူဝ်ႈၽုၵ်ႈ တၼင်းၼူၺ်ႇ ဝၼ်းတိတ်ႉ သႅင်ထွပ်ႉပႃႇပိူဝ်ႇ ၸူင်ႇပိူၼ်ႈပိၵ်ႉၶႃႈ။ ပိူၼ်ႈပိၵ်ႉႁေဝႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ သႅင်ထွပ်ႉပႃႇပိူဝ်ႇ ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸွတ်ႇတီႈၼၼ်ႈၶႃႈ။ ပီႈၼွင်ႉတၢင်းႁၢင်လူင် ပီႈၼွင်ႉၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း ၵႂႃႇတီႈမႂ်ႇၶႃႈၼႃႈ တီႈၵဝ်ႇမီးယဝ်ႉၼေႃႈ။ ၵႂႃႇတီႈသႅင်သီတႃၽွၼ်း ယူႇၼႃႈၵျွင်းၶူင်ပဝ်ႇၼိူဝ်ၶႃႈ။ ဢမ်ႇၼၼ် ႁွင်ႉဝႃႈ သႅင်ၶွင်မႄႈတိမ်ၶႃႈ ယူႇႁိမ်းသုမ်ႉၽၵ်းတူ ၼႃႈၵျွင်းၶူင်ပဝ်ႇၼိူဝ်ၼၼ်ႉ ပုၵ်ႈၸွတ်ႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေႇၸုင်ႇယဝ်ႉၶႃႈ တီႈဝဵင်းၵုမ်ၵၢမ်။ တီႈၵျွင်းဝတ်ႉၽြႃးသိင် ယူႇၶႄႇၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တႄႇမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ပုၵ်ႈၸွတ်ႇတီႈၼၼ်ႈၶႃႈ။ မိူဝ်ႈၽုၵ်ႈ ပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 6 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉ လႄႈ ၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး လိူၼ် 8 မႂ်ႇၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈဢေႃႈ ယူႇတီႈ ၸေႇတီႇသီမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတရိယပုၼ်ႉၶႃႈ။ ၵူၺ်းၼႃႇဝႃႈ ႁႂ်ႈၵူမ်ႈၵွမ်ႈၼွမ်းဝႆႈ တီႈၵဵင်းမႆႇလႆႈ တီႈၸေႇတီႇထၢတ်ႈမျၢတ်ႈ ၵျွင်းၸဵတ်းယွတ်ႈ တေၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇဢေႃႈ။ မိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇလၢႆးၶႃႈ မိူင်းၵိုင် ပုၵ်ႈၸွတ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၵဵင်းတွင်း ၵႃႇတီႈၶုၼ်ႁိင်းၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸွတ်ႇတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 6 လိူၼ် 8 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီၼၼ်ႉ တူၵ်းတီႈၶုမ်တီႈလုမ်ႈသဝ်း ဢမ်ႇလီတေၸႃႉၶုတ်းၶုမ်သဝ်းလုမ်ႈသဝ်း ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇ ၶိၼ်းပၼ်ၶတိသဵတ်ႈၸႃႇ တေၼႃႈႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ၸႃႉၸိူဝ်းၼႆႉ ငိူင်ႉဝႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈၶႅမ်ႉၼႃႇ သိုဝ်ႉသတ်းလဵင်ႉၵေႃႈလႆႈလီ တၢင်းႁိုင် ပိူင်သႂ်ႇပႃႉတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႇႁႃႈ ၶႅမ်ႉလီၼႃႇၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 17 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉႁဵတ်းႁႅၵ်ႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၵူဝ်ၵႆႇၽႆးၸပ်းတဵၼ်းတႂ်ႈ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်ၵႆႇၽႆးၸပ်းတဵၼ်းတႂ်ႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ တေလႆႈမိူၼ်ၼင်ႇလႃႇၸႃႇ ၽူႈမီးဢႃႇၼႃႇ ဢုပ်ႉပိူင်ႇဝၢၼ်ႈမိူင်းလႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး ၶႅမ်ႉၼႃႇၶႃႈ။ ဝၼ်းမႁႃႇသလေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈထႅင်ႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉၼႃႇ လဵင်ႉၸဝ်ႈတီႈၸဝ်ႈတၢင်းၵေႃႈလႆႈလီၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈၶႂ်ႈႁူပ်ႉၶႂ်ႈထူပ်း ၶႂ်ႈထုၵ်ႇၶႂ်ႈၺႃး တၢင်းၵျူဝ်းၸႃးၼၼ်ႉ ဢမ်ႇၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်းၼႂ်းၶေႃႈပိၺ်ႇၸႃႇသီႇလႁႃႈပႃး ၵျူဝ်းၸႃးပၢတ်ႈထၼႃႇလွင်ႈလႂ်ၵေႃႈ ၸဵဝ်းလႆႈႁူပ်ႉထူပ်းထုၵ်ႇၼင်ႇၵၢင်ၸႂ်ၵျိူၵ်ႈ ၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် လုၵ်ႈလၢၼ်ပီႈၼွင်ႉတႆး လႆႈၶိုၼ်ႈယႂ်ႇတူဝ်ႈတွၼ်း လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼႆႉ။